ၸႄႈမၢၼ်ႈသႃႇသၼႃႇ တူၼ်ၽြႃးၸဝ်ႈၶႃႈၼႆႉၵေႃႈ ၼွႆႉယႃႇပၼ်ႁိူင်းပၼ်ၵိူင်း ၸႅင်ႈႁႂ်ႈမီးၽွမ်ႉၵၼ် ၵူႈဝၢၼ်ႈၵူႈမိူင်းၵူႈတိူင်း ၼႄႇလိၼ်ထုင်ႉထႆး ႁႂ်ႈပေႃးလႆႈၵတ်းၼႃႇၸႂ်ၼႆၼေႃႈ။ သင်ဝႃႈ ၸႃႉႁဝ်းၵူၼ်းသဝ်းမိူင်းတူၵ်းၼႆႉ မႃးမူၵ်းမိူင်းထႆးၼႆႉ ဢမ်ႇဝႃႈၵူၼ်းလႂ် သဵင်ႁႂ်ႈမေႃသင်ႇသဝ်း ၶႃႈႁဝ်းမီးမေႃမူႇလႄႈ ႁူႉၸႄႈၵွမ်ႇဝႃႈ ၼၢင်းၶႃႈတိူၼ်းမႅင်ႇပၼ်ၵူႈယိင်းၸၢႆး။ ႁႂ်ႈလႆႈမေႃၵိၼ်မေႃၵႂႃႇ ယႃႇဢဝ်ၸိူဝ်ႉၶိူဝ်းလုၵ်ႈတႅၼ်း ဢဝ်ၶႃႈႁၢႆဝႆႉ ၸၢႆးလႄႈယိင်း မႅၼ်ႈၵိင်ႇလႆႈမႃး ပိုင်ႈမီးၶူဝ်းတူၼ်ၽႃႉၶမ်းၸဝ်ႈၼႂ်းႁေႃၼႆႉဢေႃႈ။ လွင်ႈလွႆတၢင်းၵႃႉတၢင်းၶၢႆ ယႃႇပေဢဝ်သေ မဵဝ်းဢၼ်ၽိတ်းၸႂ်ၵူတ်းမၢႆလႃးလႃး ၵူဝ်ၺႃးလွင်ႈတၢင်းမႆႈ ဢမ်ႇတၼ်းသူၸဝ်ႈႁဝ်းၼေႃႈ။ ပေႃးဝႃႈမေႃသင်ႇသဝ်း သူလႄႈႁဝ်းၵေႃႈ တင်းလၢႆၶျၢမ်းသႃႇယဵၼ်ဢေႇ။ ႁႂ်ႈလႆႈႁူႉလူၺ်ႈသိၼ်ပႅတ်ႇလႄႈသိၼ်ႁႃႈ ယႃႇၽႃႇဝၢင်းပွႆႇၶၢၼ်ၶႆႈၸေးၸေး ၽေးၵေႃႈတေၵတ်းၵၢင်း ၵူႈၶုၼ်ၵူႈၼၢင်းၵေႃႈ တေလႆႈယူႇပျေႃႇၵၼ် ၸိုၼ်ႈတွၼ်းၼႃႈလိူဝ်ၼႆၼေႃႈ။ လူဝ်ႇလႆႈႁူႉလူၺ်ႈသိၼ်သႅင်ငႃးပႃး ၵႂၢမ်းၶမ်းၽြႃးၸဝ်ႈႁဝ်း ၽွင်ႉပွႆႇမႅင်ႇၼမ်ထၢၼ်ႈၸႄႈမိူဝ်ႈ ၶိူဝ်းလွင်ႈသိၼ်ႁႃႈ ဝၢင်းၽႃႈတမ်ႇတေႁူဝ်။ လွင်ႈလူၺ်ႈပႃႇၼႃႇတိပၢတ်ႈ ယႃႇသၢတ်ႈဢဝ်သၢၵ်ႈတၢၼ်းပိူၼ်ႈ ပေႃးလႆႈပျွင်ၵၢမ်ႇၸႂ်မႃးၶၼ်လူး ၸူးတီႈၵႂၢမ်းၽြႃးတြႃးၸဝ်ႈသင်ႇၶႃႇ သွၼ်ပွၼ်ႈဝႃႈၼႃႇပီႈၼႆၼေႃႈ။ လွင်ႈလူၺ်ႈဢတိၵ်ႈၼႃႇ ၵၢၼ်လၵ်ႉၶွင်ပိူၼ်ႈမႃးသႂ်ႇပဵၼ်ပုၼ်ႈႁဝ်းၼႆႉ မၼ်းမဝ်ႇႁိုဝ်လီ ၵၢၼ်လၵ်ႉၵၢၼ်လိူတ်ႈလူင်ၼႆႉ ပၼ်ပုၼ်ႈၽွၼ်းတွၼ်ႈတႄႉၼႆႉ မိူဝ်ႈၸမ်ပဵၼ်ထႅင်ႈတၢင်းယၢၵ်ႈၽၢၼ်ၵႅၼ်ႇ။ ႁဵတ်းၼႃႇယူႇၵေႃႈဢမ်ႇတေႃႇ ၵေႃႈယူႇၵေႃႈဢမ်ႇထုၵ်ႇ ၽုၵ်ႇယူႇၵေႃႈဢမ်ႇၶိုၼ်ႈ တိူဝ်းၼႃႈဢမ်ႇမီးမိူဝ်ႈတႄႇၶႅၼ်း ပဵၼ်ပိူဝ်ႈမၼ်းဢၵျူဝ်းဢတိၵ်ႈၼႃႇ ႁႃလၵ်ႉၶွင်ပိူၼ်ႈမႃးပွမ်ၼႆၼေႃႈ။ တွၼ်ႈတႃႇၵႃႇမေႇသုၼႆၵေႃႈ ယႃႇယႃႉဢဝ်ၸဝ်ႈၽူဝ်လုၵ်ႈမေးပိူၼ်ႈမႃးႁွမ် ၸိူဝ်းၼႆႉၼႆၵေႃႈ မၼ်းမဝ်ႇႁိုဝ်ထုၵ်ႇ။ ၼႆႉၶႅၼ်းၵႂႃႇလိုၵ်ႉၵႂႃႇလမ် ဢမ်ႇၽွႆးလၢတ်ႈၼႄသဵင်ၶႆႈဢဝ် ႁဝ်းတၢၼ်ႇလီၸူး ပေႃးဝႃႈႁဝ်းလၢတ်ႈၼႄ တီႈလူင်းတီႈလႅင်းၼႃႇ ဢမ်ႇတၢၼ်ႇ ဢၼ်ပိူၼ်ႈပဵၼ်ပူၼ်ႉမႃးၼၼ်ႉ ၵူဝ်လႆႈၼႄဝႃႈႁင်းၵၼ်ၼႆၼေႃႈ။ လွင်ႈလူၺ်ႈမုသႃႇဝႃႇတႃႉ ၵႆႉလႄႇပႅတ်ႉလႃႈ လိင်ႇလိူၼ် ၵိူမ်ႈၼွၵ်ႈၵွၵ်း ပိူၵ်ႇၼႄပိူၼ်ႈႁဵတ်းၼၼ် ဢၼ်ၼႆႉလႅၼ်လႆႈလႅၼ် ယွႆႈယႄႈယွႆႈယႅမ်ႈ ၵၢင်ၶႅမ်ႉမႃး ၵႅၼ်ႇၼမ်ယႃႈ။ လႅၼ်လိင်ႇပႅတ်ႉတႃႇလဵၼ်ႈၵဝ်ႇ ၸင်ႇဢဝ်ႁၢၼ်ပိူၼ်ႈၼႃႈ လူႇပိူၼ်ႈသုမ်းပိတ်ႉၸေး ဢိၵ်ႇထူင်တိုၵ်းတႅင်ႇၵႃႈ ပႃးႁူႉလီဝူၼ်ႉတူၺ်းၸၢင်ႈ ၸၢင်ႈဝႄႈႁၢင်ႈႁၢင်ႈ ၵူဝ်လႆႈမႃးၶိုၵ်ႉၶိုၼ်းၼႃႈ တူဝ်ၼႆႉၼေႃႈ။ ၵမ်းၼႆႉ ၵိုတ်းၵႅၼ်ႇသူႇလႃႇ ၼမ်ႉႁိူဝ်ႇၶဝ်ႈဢၢႆ သိင်ႇႁိုၼ်ၼူဝ်ႇ ၸိူဝ်းၼႆႉ ၼႆၵေႃႈ ၶႅၼ်းဢႃႇသေပိူၼ်ႈတင်းမူတ်း။ ပေႃးဝႃႈၵိၼ်ဢိမ်ႇယဝ်ႉ ၸွတ်ႇၼႃႈတူဝ်ပႆ တွမ်ၸွမ်းသိၼ်ႈတၢင်း ဢိူင်ႇဢၢင်ႇ ဢိူင်ႇဢၢင်ႇ လၢတ်ႈၵႂၢမ်းပဵၼ်ၶေႃႈပဵၼ်ၶူတ်ႉၼႃႈ ၸႂ်ၶႂ်ႈၼွၼ်းတီႈလႂ်ၵေႃႈ ၼွၼ်းထၢၼ်ႇပွမ်ႇတၼ်းႁူႉၸၵ်းငႃး တူဝ်ၼႆႉၼေႃႈ။ ပေႃးဢၼ်မေႃၵိၼ်မေႃယူႇတႄႉ ပိူၼ်ႈဝႃႈမၼ်းၵႅၼ်ႇၵွႆမူၼ်ႈလူၼ်ႉၼေႃႈ၊ ၵိၼ်ၼိုင်ႈဝၼ်းၼိုင်ႈၵွၵ်းတႄႉ မၼ်းၼႃႇဢမ်ႇႁိုဝ်ၽိတ်း။ တူၺ်းလူး ၵမ်ႈၽွင်ႈၵိၼ်ၵႂႃႇယဝ်ႉ ယႃႇၶူတ်ႇၼိုင်ႈ ယဝ်ႉၶူတ်ႇၼိုင်ႈ မၼ်းၵႅၼ်ႇမေႃၸၢင်ႈၸွႆႈတိတ်း ၽိတ်းဢေႃႈ ၽိတ်းဢေႃႈ။ ပေႃးဝႃႈပဵၼ်ၸိူင်ႉၼၼ်တႄႉ မေႃၸၢင်ႈၵဝ်း မေႃၸၢင်ႈၵဝ်း ၸၢင်ႈမဝ်ၸၢင်ႈဢဝ် ပိူၼ်ႈၸၢင်ႈၼမ်ၼႆၼေႃႈ။ ၸွင်ႇဝႃႈလူဝ်ႇလႆႈဢွၼ်ၵၼ် တွင်းဢဝ်ၵႂၢမ်းၶၼ်ၽြႃးၸဝ်ႈႁဝ်း ပွၼ်ႈပီႈမႅင်ႇသေ ၵျၢင်ႉထိင်းၵမ် ၸိုင်ႁႂ်ႈၸွမ်းသဵၼ်ႈတၢင်းမၢၼ်ႇ ပီႁႅင်းမိုဝ်းလူၼ်ႉ။ ၵမ်ႈၽွင်ႈၵႆႉလႄႇပဵၼ်ၼင်ႇပိူၼ်ႈမွၵ်ႇဝႃႈ ၵူၼ်းၵိၼ်လဝ်ႈႁိုဝ်ၼႄ ၵူၼ်းၵိၼ်လဝ်ႈႁိုဝ်ၼႆၼေႃႈ လဝ်ႈၵိၼ်ၵူၼ်း ၵူဝ်လႆႈသူၼ်းၶဝ်ႈၼႂ်းဢၵုသူဝ်ႇ ၽီၵေႃႈဢမ်ႇလူဝ်ႇၵူၼ်းၼိုင်ႈ ၶႅၼ်းဝႄႈဝူၺ်းၵႆ ၶႅၼ်းတေႃႈမေႃသၢင်ႈသဝ်တႃႉ ၸိူဝ်းၸႃႉသူလႄႈႁဝ်း ႁႂ်ႈမဝ်းပၵ်းတၢင်းသဵၼ်ႈမိူင်းၼိပ်ႉပၢၼ်ႇ ၽူင်ထွင်မူၺ်ႇဢၢမ်းၼႆၼေႃႈ။ မႂ်ႇသုင်ၶႃႈ။ ၵိၼ်ၼိူဝ်ႉၵိၼ်ပႃ ဢမ်ႇၵၢဝ်ႇႁႃပေႃႈမႄႈ၊ တိၼ်ယဵပ်ႇၺႃးမၢၵ်ႇႁိၼ်ႁႄႈ ၵၢဝ်ႇႁႃပေႃႈမႄႈဝႆႉဝႆႉ။ ၵွင်ႈၵေႃႈဢမ်ႇမီးတႃ ပိူၼ်ႈငႃႇႁူဝ်ၵေႃႈလႆႈ၊ ၵွႆးတေႃးၵၼ်ယႃႇယႃႇ သမ်ႉမႃးၼႃႈႁူဝ်တႄႉၼႃႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်းၵူၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်းယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယေႃးမိုဝ်းၶိုဝ်းတၢင်ႇ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင် လႅၼ်သင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ဢႃႇၸရိယ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး တေႇဝတႃႇ သြႃႇသမႃးၸဝ်ႈႁဝ်းၶႃႈ 16 ၸၼ်ႉၽႃႉ 15 ၸၼ်ႉလိၼ် ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၵျွႃႉလူင်းမႃး ၵျွတ်ႇမျွၵ်ႇပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ သူးတွင်းထိုင်ယဝ်ႉၼႆၵေႃႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၶႅၼ်းတေႃႈ ၼင်ႇႁိုဝ် ၸိူဝ်ႉၶိူဝ်းႁဝ်းၶႃႈ တေလီတေၵျႃႉ ႁိုဝ်ႁိုင်ပိုင်ႈသႂ် ယူႇၸွမ်းၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႈ ၶႅၼ်းတေႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိုၼ်ၽေ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸွမ်းထုင်ႉတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ပေႃးမိူၼ်ၼင်ႇၶမ်ႈၶိုၼ်းလိူၼ်လႅင်း ၸိူဝ်းငၢႆး ၸၢႆးၸွင်ႇတေဝၼ်းၶိုၼ်းၶႆႈၸႂ်။ ၵွႆႈပႆယူႇထႅင်ႈႁိမ်းလႂ်။ ယႃႇပေလိုမ်း ပႅတ်ႈၸိူင်ႉၼင်ႇၼႆ ၼွင်ႉၼၢင်းၽယႃး ၶီၸႂ် ၸွမ်းၸႂ်ယူႇၵူႈၶၢဝ်း တူၺ်းၵွၼ်ႇလူး လူႉလိူၼ်လွၼ်ႉၼိူဝ်ၵၢင်ႁၢဝ် ပၼ်သၢႆႁိူဝ်ႈလႅင်းသႂ် ၵႅၼ်ႇလီသိူဝ်း မိူၼ်ႁဝ်းလႆႈႁၵ်ႉၵၼ်မႃး ယၢမ်းၼႆႉ ၸၢႆးပႆယူႇၶႅၼ်းႁိမ်းလႂ်။ ပေႃးထိုင်ၶိင်ႇယၢမ်းၶမ်ႈလိူၼ်လႅင်း ၸိူင်ႉၼႆ ၼၢင်းၵႅၼ်ႇသင်ပဵၼ်မႃးငိၼ်းၽၼ် မိူဝ်ႈမီးယူႇဢွင်ႈဢူၵ်းၸႂ် ၸွမ်းၼၼ်ႉ ႁၵ်ႉၵၼ်ဢိမ်ႇၽၢင်ၽၢင်ၼမ်ၼေႃႈ ႁႂ်ႈမူၼ်ႈသိူဝ်းၸွမ်းၵၼ်မိူဝ်ႈယၢမ်းၼၼ်ႉ ႁႂ်ႈၸႂ်ၵွၼ်ႇ ၶမ်ႈၶိုၼ်းလိူၼ်လႅင်းၸိူင်ႉၼႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ၶႃႈ ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈတၢင်း မၵ်ႉႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးသေလႄႈ မၵ်ႉႁူဝ်ၸႂ် တေမီးတၢင်းႁၵ်ႉ လွင်ႈၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၸွႆႈၵၼ်လုမ်းလွမ်လုမ်းလႃး ပိုၼ်ၽႄႈသိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်ယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ လွင်ႈတၢင်းပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႈ ပဵၼ်ၽွၼ်းလီတႃႇႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး တေလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈတူၵ်းယၢပ်ႇတူၵ်းၽၢၼ် ယႃႇပေလႆႈၽၢၼ် ၽိင်ႈထုင်းတၢင်းႁၢင်ႈလီ ၽႃႇသႃႇသႃႇသၼႃႇ ၸိူဝ်ႉၶိူဝ်းတႆး ပၼ်တၢင်းမူၼ်ႈတၢင်းပျေႃႇ ပၼ်တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ယႃႇပေပွႆႇ ပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ လီဝူၺ်ႇလီၸင်းလီၸၢၼ်း တေႃႇၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆး လီဝူၺ်ႇလီၸင်းလီၸၢၼ်း တေႃႇပေႃႈတေႃႇမႄႈ တေႃႇပူႇတေႃႇၼၢႆး တေႃႇၼွင်ႉယိင်းၼွင်ႉၸၢႆး ပီႈဢၢႆႈပီႈၼၢင်း ဢၼ်ပဵၼ်ပုၼ်ႈၽွၼ်းလီ ၼႂ်းပၢၼ်ပဵၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပူႇဢွၼ်ပၢၼ်ၼၢႆးႁဝ်း ထိုင်လႆႈၶုၵ်းၶူၼ်ႉဝူၼ်ႉဝႆႉ လႆႈဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် ၼႃႈတီႈႁဝ်းၶႃႈ ၸိူဝ်းၸႃႉပဵၼ်လုၵ်ႈလၢၼ်ၵၢပ်ႈပၢၼ်မႂ်ႇ ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၼေႃႈ။ မီးၵၢပ်ႈပၢၼ်ၵဝ်ႇ ၵွပ်ႈပိူဝ်ႈ မီးၵၢပ်ႈပၢၼ်ၵဝ်ႇ ၸွင်ႇၵႂႃႇလႆႈမီးၵၢပ်ႈပၢၼ်မႂ်ႇ မီးၵၢပ်ႈပၢၼ်မႂ်ႇ တီႈမၼ်းဢယေးယႂ်ႇၵေႃႈ လုၵ်ႈဢွၼ်ႇၸိူဝ်းၸႃႉ ၵၢပ်ႈပၢၼ်မႂ်ႇ တေလႆႈၸႂ်ယႂ်ႇၵေႃႈ တႃႇတီႈတေမႃးသိုပ်ႇဢဝ် ၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပိၵ်ႉၸေးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁႆႈၼႃးၽႃသူၼ် ၶုၵ်းၶူၼ်ႉဝူၼ်ႉ ႁဵတ်းႁၢင်ႈသၢင်ႈပွင်ဝႆႉ ပၼ်လုၵ်ႈပၼ်လၢင်း ပၼ်ၶိူဝ်းႁိူၼ်းၶိူဝ်းယေး လုၵ်ႈလၢင်းလုၵ်ႈလၢၼ် တႃႇတီႈတေႁႂ်ႈလုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ် တီႈမီးတၢင်းဢယေးယႂ်ႇ တေႃႇမၵ်ႉႁူဝ်ၸႂ် တၢင်းပဵၼ်ယူႇပၢၼ်ပဵၼ်ၵူၼ်းၵေႃႈ ၽိင်ႈထုင်းတၢင်းႁၢင်ႈလီၼႆႉ ဢယေးယႂ်ႇၼႃႇ ပီႈၼွင်ႉႁဝ်းၶႃႈ။ ၵႃႇယတူဝ်ၶိင်း တင်းယိင်းလႄႈၸၢႆးၼႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ သူပ်းတေလၢတ်ႈလီ ပၢႆးဝူၼ်ႉတေလီ တၢင်းႁဵတ်းတေလီ ယူႇတီႈမၼေႃးၵၢမ်ႇ ယူႇတီႈၸႂ်ၵူၼ်း။ မွင်ၵေႃႉၵိူတ်ႇမႃးယူႇၼႂ်းၵႄႈၵၢင် ၺႃးသႂ်ႇၵူၼ်းမိူၵ်ႈၵူၼ်းလိူင်ႇ ၺႃးသႂ်ႇၵူၼ်းတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ၵေႃႈတေသေႃႉသူၼ်းဢဝ်လုၵ်ႈလၢင်းလုၵ်ႈလၢၼ်ႁဝ်း ၵႂႃႇပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၸွမ်းၵူၼ်းမိူၵ်ႈၵူၼ်းလိူင်ႇ မၢပ်ႇမႂ်ၺိတ်ႈႁႅမ်ငႅၼ်းၵိၼ်။ ၼၼ်ႉလူး ၵူၺ်းၼႃႇဝႃႈ ၽူႈတီႈမီးဝူတ်ႈလီၵၢမ်ႇလီၵေႃႈ ၵိူတ်ႇမႃး ႁူပ်ႉထူပ်းၺႃးတႆးၵေႃႉတႆးသေႇ ၺႃးၼႃႈႁိူၼ်းတႃယေး ပေႃႈမႄႈတီႈလီသေလႄႈ သင်ႇသွၼ်သုင်းမႃႉ ဢေႃးဝႃႇတ ပေႃႈမႄႈၵေႃႈ ဢမ်ႇၽိတ်းဢမ်ႇမေႃးမေးၵၼ် ဢမ်ႇႁႅမ်ငႅၼ်းတေႃႇၵၼ် ဢမ်ႇပေႉၵိၼ်ၵၼ် လူဝ်ႇလူဝ်ႇလူဝ်ႇ လုၵ်ႈလၢင်းၵေႃႈ လႆႈယူႇမူၼ်ႈၸႂ် သႃႇယႃႇသိူဝ်းၸႂ် ၶမ်ႈၼႂ်လုၵ်ႈလၢင်း လႆႈဢိုပ်းၶဝ်ႈဢိုပ်းၼမ်ႉ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၼၼ်ႉလူးၼေႃႈ။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ၵႂၢမ်းဢွၵ်ႇၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းယိၼ်းငႄႈ ၸႃႉၸိူဝ်းၼႆႉ ၸိူဝ်းၸႃႉပဵၼ်ပေႃႈပဵၼ်မႄႈ တေလႆႈပဵၼ်တီႈတႅၵ်ႈတီႈတူၺ်း ပၼ်လုၵ်ႈပၼ်လၢင်းသေလႄႈ တေလႆႈပဵၼ်ၽူႈဢေႃးဝႃႇတ ပဵၼ်ပေႃႈပဵၼ်မႄႈၵွၼ်ႇတၢင်းသုတ်း သင်ႇသွၼ်ဢေႃးဝႃႇတ ပၼ်လုၵ်ႈပၼ်လၢင်း လုၵ်ႈပိူၼ်ႈဢေႃးၸိူင်ႉၼင်ႇၼႆဢိူဝ်ႈလုၵ်ႈ ပိူၼ်ႈၶႃႈၸိူင်ႉၼင်ႇၼႆဢိူဝ်ႈလုၵ်ႈ ဢၼ်ၼႆႉတၢၼ်ႇလီၶျေႃးသေလႄႈဢိူဝ်ႈလုၵ်ႈ ဢၼ်ၼႆႉတၢၼ်ႇလီႁဵတ်း ဢၼ်ၼႆႉဢမ်ႇတၢၼ်ႇလီႁဵတ်း ၼၼ်ႉလူး ပိင်ႇၺႃႇၺၢၼ်ႇတၢင်းပဵၼ်ၵူၼ်း ၸိူဝ်းၸႃႉပဵၼ်ပေႃႈပဵၼ်မႄႈ ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပဵၼ်ၽူႈယႂ်ႇၵူၼ်းလူင်ၵေႃႈ မွင်ၵေႃႉလႆႈၵႂႃႇယႂ်ႇၼႂ်းၵႄႈၵၢင် ၸိူဝ်းၸႃႉပိူၼ်ႈယွင်ႇၼႂ်းဢႃႇၼႃႇဢမ်ႇၼၢတ်ႈ လွင်ႈလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်းၼႆလႄႈ ဢဝ်တၢင်းပဵၼ်ယူႇၼႂ်း လွင်ႈၵျၢမ်းတေႃႇၵၼ်ၼႂ်း ဢႃႇၼႃႇဢမ်ႇၼၢတ်ႈ ၶိူင်ႈတိုၵ်းၶိူင်ႈယိုဝ်း ဢဝ်မႃးၸႂ်ႉၸွမ်းၵူၼ်းၼႂ်းဝၢၼ်ႈၼႂ်းၼႃး ဢဝ်မႃးၸႂ်ႉၸွမ်းၵၢၼ်ၸွမ်းၵျွင်း ၸွမ်းၼႂ်းၵႄႈၵၢင် ႁဵတ်းတၢင်းမၢၵ်ႈမီးၼႂ်းၵၢတ်ႇၸႂ်ၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈ တေယူႇၸွမ်းပိူၼ်ႈဢမ်ႇလႆႈ ၵွပ်ႈဢီႈသင်လႃႇ တၢင်းၵျၢမ်းတေႃႇၵၼ် လႃႇတေႃႇၵၼ် ထႃႈတေႃႇၵၼ် မၢပ်ႇမႂ်တေႃႇၵၼ် ငိတ်ႈဢဝ်ၶွင်ၵၼ် ၸႃႉၸိူဝ်းၼႆႉ မၼ်းၵေႃႈတေၽိတ်းပိူင်ႈယူႇၼႂ်းပိၼ်ႇၸသီႇလႁႃႈပႃးယဝ်ႉလူး။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ဢူဝ်း ၵမ်ႈၼမ်ၼမ်ၼႆႉ ပိူၼ်ႈမၵ်းမၼ်ႈမၼ်ႈၵိုမ်းယူႇၼႂ်းပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ မုသႃႇဝႃႇတႃႇ သုရမေႇရယႃႇ။ ပိၼ်ႇၸသီႇလပဵၼ်သိၼ်တိၵျႃႉ ၽူႈလႂ်လႆႈၵျၢင်ႉၵမ်ၼပ်ႉယမ်ယဝ်ႉ ဢမ်ႇလႆႈၽိတ်းပိူင်ႈႁိူင်းၵိူင်းၵႂႃႇ ၼၼ်ႉၼေႃႈ။ ပၼ်ဢဵၼ်ပၼ်ႁႅင်း သႃႇထု ဢၼုမေႃးတၼႃႇၶႃႈဢေႃႈ။ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵွႆႇတႆး ႁႂ်ႈပီႈၼွင်ႉႁဝ်းၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႆႈ ဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ယွၼ်းတၢင်းမၢၵ်ႈတၢင်းမီး ၸိူဝ်းၸႃႉၵျိူၵ်ႈသိုဝ်ႉထီႇထူဝ်းထီႇသိုဝ်ႉၶေးၵၼ်ၼႆၵေႃႈ ႁႂ်ႈဢဝ်ၽႆးၸပ်းတဵၼ်းတႆႈ ဝၼ်းပုတ်ႉထႁူး ဝၼ်းပုတ်ႉတီႈ 30 ၼႂ်းဝၼ်းမိူဝ်ႈၽုၵ်ႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၸိူဝ်းၸႃႉတေပုၵ်ႈၸေႃႇၵူဝ်းၵွႆႇတႆႈ ႁူပ်ႉထူပ်းၺႃးလိူၼ်ၵဝ်ႈမူၼ်း လိူၼ်ၵဝ်ႈမႂ်ႇၶိုၼ်ႈ 15 ၶမ်ႈ တေၵႂႃႇသိုဝ်ႈတၢင်းဝၼ်းၵျႃႇသပတေး ဝၼ်းၽတ်းတီႈ 31 တေပဵၼ်လိူၼ်မူၼ်းတဵမ်ႁူၺ်ႈ။ ပၢႆပေႃးလိူၼ်ၵဝ်ႈမူၼ်း လိူၼ်ႁူၺ်ႈၼႆႉ မၼ်းမႃးၸမ်ၵမ်ႇၽႃႇၼႃႇ ပီႈၼွင်ႉႁဝ်းၶႃႈ။ ၵျႃႉလီၼႃႇ ၽူႈလႂ်ၸဝ်ႈလႂ် လႆႈပုၵ်ႈၸေႃႇၵူဝ်းၵွႆႇသေလႄႈ ၵၢဝ်ႇထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် တႃႇႁဝ်းၶႃႈတေလႆႈၽိတ်ႈပၢင်းဢဝ်ၵုင်ႇၵူၼ်းမုၼ်ငဝ်း တီႈႁဝ်းလႆႈတႅမ်ႈၼႃႇမၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယုဢသၢၵ်ႈႁဝ်း သႂ်ႇတီႈလႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၵူဝ်းၵွႆႇၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃးလိူၼ်ၵဝ်ႈမူၼ်း လိူၼ်မူၼ်းတဵမ်ႁူၺ်ႈ ၵျႃႇသပတေး ဝၼ်းၽတ်းတီႈ 31 ဢမ်ႇဝႃႈတႆႈတီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ဢမ်ႇဝႃႈၵႂႃႇတႆႈတီႈၵၢၼ်တီႈၵျွင်း တီႈၼႃႈၸေႇတီႇၵွင်းမူးၵေႃႈယဝ်ႉ ဢလူဝ်းလူဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ ၸိူဝ်းၸႃႉမီးလုၵ်ႈမီးလၢင်း တႆႈပၼ်လုၵ်ႈလၢင်းလုၵ်ႈလၢၼ်၊ ၸိူဝ်းၸႃႉလုၵ်ႈလၢၼ် တေတႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ၊ ၸိူဝ်းၸႃႉမီးယႃႇတိၵမိတ်ႉသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၶဝ်ယူႇယၢၼ်ၵႆၼႄႇ တူၵ်းယၢပ်ႇတူၵ်းၵိၼ်းၼႄႇ ႁဵတ်းဢမ်ႇတေႃႇၵေႃႈဢမ်ႇမၼ်ႈ သၢၼ်ဢမ်ႇတၼ်းယၢၼ်ဢမ်ႇၶိုၼ်ႈၼႄႇ လူင်းဢလၢင်းမိူဝ်ႈလႂ်ၵေႃႈ လူႉသုမ်းသဵင်ႈယူႇၵႂႃႇတႃႇသေႇ ၼႃႈႁိူၼ်းတႃယေးၵေႃႈ ယုပ်ႈယွမ်းၵႂႃႇၵူႈမိူဝ်ႈၵူႈဝၼ်း။ ဢမ်ႇၼၼ်ၵေႃႈ ယၢမ်းမိုတ်ႈယၢမ်းၵိုဝ်းၵၼ် ပီႈလႄႈၼွင်ႉ ၼွင်ႉလႄႈပီႈ တိုၵ်ႉတူၵ်းယၢပ်ႇတူၵ်းၵိၼ်းယူႇ ၺႃးတီႉၺႃးၺွပ်းယူႇ ၼႂ်းထွင်ႇၼႂ်းၶွၵ်ႈဝႃႈ ၵႂႃႇယွၼ်းတၢင်းၸွႆႈထႅမ်တီႈၼၼ်ႈတီႈၼႆႈ ၵပ်းသိုပ်ႇပူႇၵၢင်ႉပူႇႁဵင် ဢုၵ်ႉၵထ ၽူႈၵွၼ်းၸေႇတွၼ်ႈ ၽူႈၵွၼ်းဢိူင်ႇ ယွၼ်းတၢင်းၸွႆႈထႅမ်ဢုပ်ႇဢူဝ်း ၶိုင်ပွင်သွၵ်ႈႁႃၼႃႈၵၢၼ် ႁၢမ်းၵၢၼ်ႁၢမ်းငၢၼ်း လိူၼ်မူၼ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ ႁဝ်းတႃႇတေလႆႈႁူပ်ႉထူပ်းတၢင်းႁိူဝ်ႈပိူင်သႂ် ၵႃႇယ ဝၸီႇ မၼေႃးၵၢမ်ႇႁဝ်း တေမူတ်းတေသႂ် ၸႂ်တေၸႅတ်ႈၸႅင်ႈ တၢင်းလႅင်းပၢင်ထွင်ႇ ပိူင်ၺႃးၼမ်ႉၵၢမ်ႇ ၵျူဝ်ႇၸတႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင် သႂ်ႇၼႂ်းလႅမ်ႈတဵၼ်းသေလႄႈ ၽႂ်ၸပ်းတဵၼ်းတႆႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ လုၵ်ႈလၢင်းႁဝ်း ပိင်ႇၺႃႇၺၢၼ်ႇမၼ်းထိုင် မၼ်းပေႃးလႅတ်းပေႃးသႅဝ်း ဢမ်ႇၶႂ်ႈႁဵၼ်းလိၵ်ႈႁဵၼ်းလၢႆး ႁဵၼ်းလိၵ်ႈလၢႆးဢမ်ႇၸၢင်ႈၼႆ ၸႃႉၸိူဝ်းၼႆႉ ပိူၼ်ႈမီးၽူဝ် ႁဝ်းမီးၽူဝ် ၽူဝ်ႁဝ်းၼႆႉ မၼ်းၶီႈၶၢၼ်ႉၼႃႇ ႁဵတ်းၵၢၼ်ႁဵတ်းငၢၼ်း ႁဵတ်းဝၼ်းလိုဝ်ႈပဵၼ်ဝူင်ႈ ႁဵတ်းဝူင်ႈလိုဝ်ႈပဵၼ်လိူၼ် ၼွၼ်းဢိူၼ်ႈလိူၼ်ယူႇတီႈႁိူၼ်း ယူႇလၢႆၵိၼ်လူင် ယူႇလူင်ၵိၼ်လၢႆ မွင်ပွၵ်ႈၵေႃႈတေပဵၼ်မေး ပိူၼ်ႈမီးမေး ႁဝ်းမီးမေး ၵူၺ်းၼႃႇ မေးႁဝ်း လူဝ်ႇလူဝ်ႇလူဝ်ႇ လွင်ႈႁဵတ်းႁၢင်ႈႁဵတ်းၽၢင်ၼႆႉ ထူၼ်ႈဢဝ်ဝႃႈ ၶူဝ်းလဵင်းႁၢင်ႈဢွၵ်ႇမႂ်ႇ ဢီႈႁၢင်ႈဢွၵ်ႇမႂ်ႇ ႁူႉသဵင်ႈ ၵူၺ်းၼႃႇဝႃႈ တႃႇတေႁွမ်သိမ်းငိုၼ်းၶမ်းဝႃႈ တႃႇတီႈတေလူလွမ်လုမ်းလႃးၽူဝ်ဝႃႈ တႃႇတီႈတေလူလွမ်လုမ်းလႃး ပိၸႄးၼႃႈႁိူၼ်းတႃယေးလုၵ်ႈလၢင်းဝႃႈ လုၵ်ႈလၢင်းၶီႈသႂ်ႇၵူၼ်ႈ ယဵဝ်းသႂ်ႇၵူၼ်ႈၵေႃႈ ပေႃးဢမ်ႇသၵ်းဢမ်ႇလွႆး တီႈၼွၼ်းၼႆႉ ထွတ်ႇၶႅပ်းတိၼ်ပႆ ပေႃးဢမ်ႇလႆႈၼႂ်းႁိူၼ်း ၸႃႉၸိူဝ်းၼႆႉ မၼ်းၵဵဝ်ႇလူၺ်ႈလွင်ႈၼၢမ်ႇၵၢမ်ႇ ၵျူဝ်ႇၸတႃႇ ပၢၼ်ပဵၼ်ၵူၼ်းတင်းသဵင်ႈ ၵွပ်ႈပိူဝ်ႈတူၵ်းယူႇတၢင်းၼႂ်းလပ်းသိင်ႇ ပေႃးၸိူင်ႉၼင်ႇၼၼ် လိူၼ်မႂ်ႇလိူၼ်မူၼ်း ပိူၼ်ႈထိုင်လႄႇၵၼ် ၽိတ်ႈပၢင်ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈ ထွင်ႇပိူင်ပၼ် ၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ၽူႈလႆႈပုၵ်ႉၸေႃႇ မႃးၵူဝ်းၵွႆႇတႆႈ ၺႃးဝၼ်းလိူၼ်မူၼ်း တေလႆႈထွင်ႇပိူင်ၺႃးပၼ် တီႈႁိူၼ်းတီႈယေး ပိၸႄး တီႈယူႇတီႈၵိၼ်တီႈသဝ်းႁဝ်းထႅင်ႈ ႁိူၼ်းယေးၵေႃႈမူတ်းသႂ် ၵႃႇယၵေႃႈမူတ်းသႂ် ၸႂ်ႁဝ်းၵေႃႈတေၸႅတ်ႈၸႅင်ႈ တၢင်းဝူၼ်ႉၵေႃႈတေလီ တၢင်းႁဵတ်းၵေႃႈတေလီ တၢင်းလၢတ်ႈၵေႃႈတေလီၸွမ်းမႃး လွင်ႈလီလီၵေႃႈတေၸွမ်းမႃး ငိုၼ်းၶမ်းပိၸႄး တၢင်းသုၵ်ႉၵၶျၢမ်းသႃႇ ယူႇလီမၢၵ်ႈမီး ပိူၼ်ႈၵေႃႈၶႂ်ႈယူႇတီႈမူတ်းတီႈသႂ် တီႈမီးတၢင်းၵတ်းတၢင်းယဵၼ် ၵူၺ်းၼႃႇဝႃႈ တူဝ်ႁဝ်းမဵၼ်တူႇမဵၼ်ၼဝ်ႈဝႃႈ တီႈႁိူၼ်းႁဝ်း မဵၼ်တူႇမဵၼ်သႃႇဝႃႈ ဢၢႆဢၼ်ၼၼ်ႉဢၢႆဢၼ်ၼႆႉ တဵမ်ယူႇသဵင်ႈ တေႇဝတႃႇ သြႃႇသမႃး ဢမ်ႇဝႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၽႂ်လႂ်ၵေႃႈဢမ်ႇၶႂ်ႈယူႇၸမ်ၶႃႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်း ပိူၼ်ႈထိုင်လႄႇၵၼ် ၵျၢင်ႉလီၵမ်လီသေလႄႈ လႆႈၽိတ်ႈပၢင်ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်း ပီႈၼွင်ႉတၢင်းမႄႈလိမ်းမႄႈတႅင် ပီႈၼွင်ႉတၢင်းသႃႇလပီႇ ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉမိူင်းၽၢင် ပီႈၼွင်ႉမႄႈသၢႆ ပီႈၼွင်ႉဝဵင်းႁႅင် ၸိူဝ်းၸႃႉပိူၼ်ႈပုၵ်ႉၸေႃႇ ၵူဝ်းၵွႆႇတႆႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပွင်ႇၸႂ်လီၶႃႈ။ မိူဝ်ႈလဵဝ် ပိူၼ်ႈၵေႃႈလႆႈၸၢမ်းၸေႈၸိမ်ႇ တၢင်းသုၵ်ႉၵၶျၢမ်းသႃႇ ယူႇလီမၢၵ်ႈမီး လႆႈၸၢမ်းပိၸႄးငိုၼ်းၶမ်းၼမ်လိူင်ႇၵၼ် ဢၼ်ၼႆႉ ပိူၼ်ႈပွင်ႇၸႂ်လီလူး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉလမ်းပုၼ်း ဢလူဝ်း ယၢပ်ႇၵိၼ်းထူၼ်ႈ ပေႃးၸေးလေး မိူဝ်ႈ 3 ပီပူၼ်ႉမႃး တင်းၽူဝ်တင်းမေး ပိူၼ်ႈၶဝ်ႈမိူင်းထႆး ၶဝ်ႈမိူင်းထႆးၶႃႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ ဢလူဝ်းလူဝ်း ၵျႃႉပႅတ်ႈလၢႆလၢႆ လႆႈၸိူဝ်းၵိၼ်ဝႃႈ လႆႈၸိူဝ်းယူႇဝႃႈ ႁဵတ်းထူၼ်ႈႁႃထူၼ်ႈ မၢၵ်ႈမီးလီပဵၼ်သေပွၵ်ႈ မီးမႃးဝၼ်းၼိုင်ႈ တႆးၵေႃႈလႆႈသျႄးမႃးပၼ်ၶႃႈ လႆႈထွမ်ႇလႆႈယိၼ်း ထွမ်ႇၵႂႃႇထွမ်ႇမႃး ထွမ်ႇပဵၼ်လိူၼ်ၼေႃႈ ပေႃးၸေးလေး ၸွင်ႇၵွႆႈတႅပ်းတတ်းၸႂ်ၵႂႃႇ ပုၵ်ႉၸေႃႇမႃးတႆႈ ၵွပ်ႈပိူဝ်ႈတၢင်းၽူဝ်တၢင်းမေး ငိုၼ်းၶမ်းမီးၶႃႈ ပေႃးၵိၼ် ႁႃၵၢင်ၼႂ်ၵိၼ်ၵၢင်ဝၼ်း ႁႃၵၢင်ဝၼ်းၵိၼ်ၵၢင်ၶမ်ႈ ႁႃၵၢင်ၶမ်ႈၵိၼ်ၵၢင်ၼႂ် တေႃႇပေႃးလႆႈဝၼ်းၼိုင်ႈ တႅပ်းတတ်းၸႂ် သွင်ၵေႃႉၽူဝ်မေး လႆႈလိုဝ်ႈၵၢၼ်ငၢၼ်း ပွင်ၵၼ်ၼေႃႈၵေႃႈ ၸွႆႉၸွႆႉသူၵေႃႈ လွႆးလွႆးသူ ပႃးၵၼ်ၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈ ၵူႈဝၼ်းလိူၼ်မူၼ်းၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈလႆႈတႆႈၼိုင်ႈၸုမ်ႇၼိုင်ႈၸုမ်ႇ ၵူႈလိူၼ်မူၼ်း လႆႈမႃးၽွင်းယၢမ်း 3 လိူၼ်ၵေႃႈ ႁဝ်းမီးၵဵပ်းၼေႃႈ ႁဝ်းဢမ်ႇလႆႈသုမ်းလႆႈသဵင်ႈၼေႃႈ ၵၢင်ၶမ်ႈမႃးယၢင်ႈ တႄႇပၢင်သူႇရႃႇပီႇယႃႇ ၼမ်ႉမဝ်းတေႃႇတႆးၵေႃႉတႆးသေႇ တႆးၵေႃႉတႆးသေႇ ၸႃႉၸိူဝ်းမႃးၸူဝ်းၵိၼ်သူႇရႃႇပီႇယႃႇ ၼမ်ႉမဝ်း ၵူႈၶမ်ႈၵူႈၶမ်ႈ မၼ်းႁၢႆလၢႆၵႂႃႇတၢင်းလႂ်သဵင်ႈႁူဝ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈၵႂႃႇၵေႃႉလဵဝ်ပိူၼ်ႈၶႃႈ ၵွပ်ႈပိူဝ်ႈပိူၼ်ႈလႆႈ ၸႂ်ႉဝူတ်ႈၸႂ်ႉၵၢမ်ႇတေႃႇၵၼ်ယဝ်ႉ သွင်ၵေႃႉၽူဝ်မေး ႁူပ်ႉထူပ်းသဵၼ်ႈတၢင်းပႆ တၢင်းမၼ်ႈၵိုမ်း တၢင်းမၵ်းမၼ်ႈ တေပႆသဵၼ်ႈတၢင်း မႁႃႇမဵတ်ႉတႃႇယႂ်ႇလူင် တႃႇၵမ်ႉထွၵ်ႈ လူလွမ်လုမ်းလႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈမီးတၢင်းၶတ်းၸႂ် ဢဝ်ၵႂၢမ်းလီၵႂၢမ်းၵျႃႉ တီႈပဵၼ်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ပိုၼ်ၽႄႈပျႃးၼႄပၼ် ၵူႈမိူဝ်ႈၵူႈဝၼ်း မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တႃႇပီႈၼွင်ႉႁဝ်းၶႃႈ တေဢဝ်မႃးတႆႈ ဝၼ်းၶွပ်ႈၶူပ်ႇ ဝၼ်းၵိူတ်ႇ ဝၼ်းၶႂၢၵ်ႈ တၢင်းမၢၵ်ႈမီးၸီးပွႆးယေး ႁဝ်းႁဵတ်းတၢင်းမၢၵ်ႈမီးၸီးပွႆးယေး ၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ ပိူၼ်ႈတႆႈၵၼ်ယူႇတႃႇသေႇၶႃႈ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ ပိူၼ်ႈလႆႈၵႂႃႇၽိတ်ႈပၢင် ပုၵ်ႉၸေႃႇၶွင်တႄႉတႄႉ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၶႄႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈၼေႃႈ။ ႁူမ်ႈလူၺ်ႈမဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ႁႂ်ႈပၢင်းၶိုၼ်ႈၵူဝ်းၵႂၢႆႇ ၼႂ်းဝၼ်းလိူၼ် 9 မူၼ်း ၵျႃႇသပတေး ဝၼ်းၽတ်း တီႈ 31 ႁႂ်ႈႁဝ်းဢဝ်မီးပၢၼ်ႉမီးၽိူၼ် ဢမ်ႇၼၼ် ၸႂ်ႉဝၢၼ်ႇၽေးလေးၵေႃႈလႆႈ ပေႃးၽႂ်ဢမ်ႇမီးပၢၼ်ႉမီးၽိူၼ်ၼေႃႈ။ ဢမ်ႇမီးပၢၼ်ႉမီးၽိူၼ် ၶႂ်ႈလႆႈပၢၼ်ႉၽိူၼ် တီႈၶႅမ်ႉၶႅမ်ႉ တီႈႁၢင်ႈလီလီ ၵေႃႈယူႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈၼၼ်ႈ ပုၵ်ႈၸေႃႇမဵတ်ႉပုင်ႇႁၢင်ႈ ၶွင်တႄႉတႄႉ ၶူးဝႃးၸဝ်ႈႁဝ်းၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း တီႈမီးပၢၼ်ႉၽိူၼ်လႅင်လႅင်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵေႃႈႁႅၼ်းဢူတ်ႇမွၵ်ႇ ဢူတ်ႇမွၵ်ႇႁႃႈဢူတ်ႇ ဝႆႉၽၢႆႇသၢႆႉ၊ ဢူတ်ႇမွၵ်ႇပႅတ်ႇဢူတ်ႇ ဝႆႉၽၢႆႇၶႂႃ၊ တဵၼ်းႁွမ်ၸဝ်ႈၶုၼ်သိၵျႃးၽၢႆႇသၢႆႉ ႁဝ်းဝၢႆႇၼႃႈၶဝ်ႈႁႃပိူၼ်ႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၽၢႆႇသၢႆႉႁႃႈၵူပ်ႉ ၽၢႆႇၶႂႃပႅတ်ႇၵူပ်ႉ၊ ပိူၼ်ႈႁွင်ႉဝႃႈ ဢူႉပေႃးသထသီႇလပႅတ်ႇပႃးလႄႈ ပိၼ်ႇၸသီႇလႁႃႈပႃး။ ယဝ်ႉၵေႃႈ ဢဝ်ၽယွင်းတႅင်ႇ သီၶၢဝ်လႆႈ သီလိူင်လႆႈ ၼိုင်ႈၵူပ်ႉ၊ ၽယွင်းတႅင်ႇၵူပ်ႉယႂ်ႇ ဢဝ်ဝႆႉၼႂ်းၵႄႈၵၢင် ဢူတ်ႇမွၵ်ႇႁႃႈဢူတ်ႇ ဢူတ်ႇမွၵ်ႇပႅတ်ႇဢူတ်ႇ ယဝ်ႉ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢဝ်ဝႆႉၼႂ်းၵႄႈၵၢင်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပိၼ်ႇလၢႆးလႅၵ်ႈလၢႆႈပၢၼ်ႉၽိူၼ် ၵူႈဝၼ်းလိူၼ်မူၼ်းသေလႄႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 36 လႅမ်ႈ တိူင်ႇၵၢဝ်ႇဢဝ်ၵုင်ႇမုၼ်။ ပၢတ်ႈၼႆႉ ႁဝ်းၶႃႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ တိူင်ႇဢဝ်ၵုင်ႇၵူၼ်းမုၼ်ငဝ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 36 လႅမ်ႈ။ ပၢတ်ႈၼႆႉ ယွၼ်းတၢင်းယူႇလီ၊ ပၢတ်ႈၼႆႉ ယွၼ်းတၢင်းမၢၵ်ႈမီး၊ ပၢတ်ႈၼႆႉ ယွၼ်းၸူၵ်ႈယွၼ်းလၢပ်ႈ၊ ပၢတ်ႈၼႆႉ ယွၼ်းလွင်ႈၼႃႈၵၢၼ်ၼႄႈ၊ ပၢတ်ႈၼႆႉ ယွၼ်းလွင်ႈဢွၵ်ႇတႃႈပႆတၢင်းၼႄႈ၊ ပၢတ်ႈၼႆႉ ယွၼ်းလွင်ႈတႄႇၼႃႈၵၢၼ်မႂ်ႇၼႄႈ၊ လူင်းၼႃႈၵၢၼ်မႂ်ႇၼႄႈ။ ၼိုင်ႈပၢတ်ႈၵေႃႈ ယွၼ်းပဵၼ်မဵဝ်းၵႂႃႇ၊ ဢမ်ႇၸႂ်ႈဝႃႈ ပုၵ်ႈၸေႃႇၵူဝ်းၵႂၢႆႇတႆႈပွၵ်ႈလဵဝ် ပွၵ်ႈလဵဝ်ယဝ်ႉ ယွၼ်းပဵၼ်ပၢၵ်ႇပဵၼ်ႁဵင်ပုၼ်ႉ မၼ်းၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈ။ ပၢၼ်ႉၽိူၼ်ၵေႃႈ ၶိုင်ပွင်ၵႂႃႇဝႆႉပၼ်ယဝ်ႉ မႄႈလဵင်ႉၼေႃႈ တီႈပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇၵၼ်တီႈဝဵင်းၵုမ်ၵၢမ်။ တီႈလမ်းပုၼ်း ၼႂ်းဝဵင်းလမ်းပုၼ်း ဝၢၼ်ႈတီႈဝၢၼ်ႈထႃႈဝၢၼ်ႈႁူင်ႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈဢၼ်ၼႆႉၶႃႈၼေႃႈ။ ဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်းၶႃႈ မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်း ဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ယူႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄတီႈၵျေႃႇလႄး ၾႆးလႅင်ၽႅပ်ႉမႅပ်ႈ ပူၼ်ႉၾႆးလႅင်ၽႅပ်ႉမႅပ်ႈ တၢင်းၽႄတီႈၵျေႃႇလႄး တီႈယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၵျၢင်ႉလီၵမ်လီ ၼႂ်းဝၼ်းမိူဝ်ႈၼႆႉ တႃႇတီႈတေၽၢၵ်ႇတွၼ်ႈပၼ် လုၵ်ႈလၢၼ်ပီႈၼွင်ႉတႆးၵေႃႈၼေႃႈ။ ၸိူဝ်းၸမ်ပႆႇယၢမ်ႈမီးလုၵ်ႈမီးလၢင်းၼႄႇ ၸႃႉၸိူဝ်းၼႆႉ တိုၵ်ႉပဵၼ်မၢဝ်ႇပဵၼ်သၢဝ်ၼႄႇ တိုၵ်ႉတႄႇၼႃႈႁိူၼ်းတႃယေးမႂ်ႇၼႄႇ ၸႃႉၸိူဝ်းၼႆႉ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း မိူဝ်ႈႁဝ်းပႆႇမီးလုၵ်ႈမီးလၢင်း တိုၵ်ႉပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႉပဵၼ်မၢႆႈ ပဵၼ်ႁၢင်ႉၸိူဝ်းၼႆႉၼေႃႈ။ ၵူၺ်းၼႃႇ ပေႃးပဵၼ်မၢႆႈၼႆ မွင်ၵေႃႉၼႆႉၵေႃႈ ပိူၼ်ႈပေႃးမီးလုၵ်ႈဢႃႉ မွင်ၵေႃႉမီးလုၵ်ႈလႃႈ တၢႆပႅတ်ႈၵၼ်ၵေႃႈမီး။ ပိူၼ်ႈလႄႉၵၼ်တူဝ် ဢမ်ႇလႄႉၵၼ်ၵိၼ်သုင်း တူဝ်ဢွၼ်ႇသတ်းတိရိတ်ႉသၢၼ်ႇ တူဝ်ဢွၼ်ႇၶွင်သတ်း ပွင်ႇဝႆႉႁင်းလႃႈ။ ၸိူဝ်းၸႃႉဢမ်ႇပႆႇမီးလုၵ်ႈမီးလၢင်းၼႆႉ ပိူၼ်ႈလႄႉၵၼ်ၵိၼ်တေႃႇဝႃႈ တူဝ်တေႃႇဢွၼ်ႇၼႃႇ ပီႈၼွင်ႉႁဝ်းၶႃႈ တူဝ်ၽိုင်ႈဢွၼ်ႇဝႃႈ ၸႃႉၸိူဝ်းၼႆႉ သတ်း တီႈပိူၼ်ႈလူႉႁၢႆတၢႆ မိူဝ်ႈတိုၵ်ႉပဵၼ်တူဝ်ဢွၼ်ႇ ပိူၼ်ႈၵိၼ်ၵၼ်ၶႃႈ။ ၵေႃႉလႂ်လႆႈၵိၼ်ၺႃးၵႂႃႇ ၵူၼ်းၵေႃႉၼၼ်ႉ တေမီးလုၵ်ႈယၢပ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈဢွၼ်ႇၵေႃႈ မႃးတေသၼ်ႇထေႇႁေ ပွၵ်ႈမႃးတေသၼ်ႇထေႇ လူႉတၢႆၼႂ်းတွင်ႉ ၵိူတ်ႇဢွၵ်ႇတွင်ႉမႄႈမႃး လႆႈၼႃႇလီႇ လႆႈဝၼ်း လႆႈဝူင်ႈ လႆႈလိူၼ် လူႉႁၢႆတၢႆပႅတ်ႈ။ ပေႃးၸိူင်ႉၼင်ႇၼၼ် ပိူၼ်ႈလႄႉၵၼ်ၵိၼ်။ ဢၼ်ၼႆႉ တၢင်းၵျၢင်ႉၵမ်ၶွင်ပီႈၼွင်ႉတႆးႁဝ်း။ ပၢႆဢမ်ႇပေႃးထႅင်ႈမဵဝ်းၼိုင်ႈ လွင်ႈၽၵ်းတူ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ပိူၼ်ႈလႄႉၵၼ်ၼင်ႈၸွမ်းသိၵ်ႈၶူဝ်လႆ ႁူဝ်ၶူဝ်လႆ တိၼ်ၶူဝ်လႆ ၽၵ်းတူၶဝ်ႈႁိူၼ်းၶဝ်ႈဝဵင်း ပိူၼ်ႈလႄႉၵၼ်ၼင်ႈၶႃႈ။ ၸႃႉၸိူဝ်းၼႆႉ မၼ်းတေႁဵတ်းႁႂ်ႈႁဝ်း ၶွင်ႉၶွင်ႉၶမ်ၶမ် ၶိုတ်းၶိုတ်းၶမ်ၶမ်။ ဢဝ် ၼၢင်းယိင်းဢိူၺ်း ၵူၼ်းၸၢႆးဢမ်ႇသႅင်ႇ ပေႃးၸႂ်လႄႈသႅင်ႇဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၸၢႆးမွင်ၵေႃႉ ဢမ်ႇပွင်ႇၸႂ် ၼင်ႁူဝ်ၶိုၼ်ႈလႆ တိၼ်ၶိုၼ်ႈလႆ ၸွမ်းသိၵ်ႈၶူဝ်လႆ ၽၵ်းတူၶဝ်ႈဢွၵ်ႇ ၸႃႉၸိူဝ်းၼႆႉ။ မၢင်ၵေႃႉ ပၢႆဢမ်ႇပေႃးၽုၺ်ႇၵႃးဝႆႉ ၼင်ႈယူႇတီႈၽၵ်းတူၵႃးၵေႃႈမီး ၸႃႉၸိူဝ်းၼႆႉ။ ၵူၼ်းၵေႃႉၼၼ်ႉ ၼၢမ်ႇၵၢမ်ႇမၼ်း ၵႆႉၶွင်ႉၵႆႉၶမ်ၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵႂႃႇႁဵတ်းႁႅင်ၵေႃႈ ပဵၼ်ဢၼ်ၶွင်ႉဢၼ်ၶမ် မၼ်းပဵၼ်ၼင်ႇၼႆၶႃႈ။ ၵႂႃႇႁဵတ်းၵၢၼ်တီႈၼၼ်ႈ တၢၼ်ႇတေလႆႈငိုၼ်း ဢမ်ႇလႆႈၶႃႈ။ ႁဵတ်းၵႂႃႇႁဵတ်းမႃး ပေႃးလႆႈပဵၼ်ပီ ၸွင်ႇၵေႃႈလႆႈၶိုၼ်ႈတေႃႇ ပေႃးလႆႈမႃးပိုင်ႈၵုင်ႇသြႃႇသမႃး မူၼ်ႉမႄးၼၢမ်ႇၵၢမ်ႇၶဵဝ်ၸတႃႇ ၸွင်ႇၵေႃႈလႆႈငိုၼ်းၶိုၼ်ႈ။ မၼ်းပဵၼ်ဢၼ်ၶွင်ႉဢၼ်ၶမ် ပိူၼ်ႈလီၼင်ႈၶမ်ၽၵ်းတူ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇပဵၼ်ၽွၼ်းလီ တင်းၼၢင်းယိင်းလႄႈၵူၼ်းၸၢႆး ၽႂ်တေႁဵတ်းၵေႃႈႁဵတ်းလႃႈ ဢမ်ႇလႆႈႁၢမ်ႈသီႈ။ ၵူၺ်းၼႃႇ တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉ ၵျၢင်ႉၵမ်ၼပ်ႉယမ်ၵၼ်မႃး ႁူဝ်ပွင်ပီလၢႆပၢၵ်ႇ လၢႆႁဵင်ပီမိူင်းၵူၼ်းယဝ်ႉ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ၽၢၵ်ႇတွၼ်ႈဝႆႉ ပဵၼ်ပိင်ႇၺႃႇၺၢၼ်ႇ ၽႂ်တေၵျၢင်ႉၵမ်ၵေႃႈ ပဵၼ်ပုၼ်ႈၽွၼ်းလီ ဢမ်ႇၵျၢင်ႉၵမ်ၵေႃႈ ဢမ်ႇလႆႈဝႃႈႁင်းၽႂ် ဢမ်ႇလႆႈပၼ်တၢင်းၶီယၢပ်ႇၸႂ် ၽႂ်သေၵေႃႉသေၸဝ်ႈသေပႃး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၸႆးပြႃးၵၢၼ်မိူင်းၽၢင် မိူဝ်ႈၽုၵ်ႈတေတႆႈၼိုင်ႈၸုမ်း ဝၼ်းလိူၼ်မူၼ်းတေတႆႈထႅင်ႈၼိုင်ႈၸုမ်း တင်းၽူဝ်လႄႈမေး ပေႃႈၸေးလေး ၸႆးပြႃးၵၢၼ်မိူင်းၽၢင် ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈၼမ်ႉမေႃႈ 20 ဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃး ပုၵ်ႈၸေႃႇလႆႈတီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ်ပူၼ်ႉ ၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ပေႃးယူႇတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇတီႈၼွၵ်ႈဝဵင်းၵဵင်းလၢဝ်ဢေႃႈ တီႈမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် ၸိုဝ်ႈသႅင်ႇပိူၼ်ႈဝႃႈ လၢၼ်ႉၼႃး ပီႇၵရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉၶႃႈ ၵႂႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇဢေႃႈ ၵႂႃႇတီႈပဵင်းလူင် ဝၢၼ်ႈၼိူဝ်လွႆၶႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ မူင်ႈပွၵ်ႉ သၼ်ယွမ်ႇသၢမ်ပူး ၵႂႃႇတီႈသၼ်ယွမ်ႇသၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ပေႃးယူႇတၢင်းဝဵင်းႁႅင်ၶႃႈ မူင်ႈပွၵ်ႉ ၵွင်းလူမ်းၼႆႉ ၸႃႉၸိူဝ်းၼႆႉ ဢမ်ႇၼၼ် ပီႈၼွင်ႉတၢင်းၵွင်းလူမ်း ပီႈၼွင်ႉတၢင်းသႅၼ်ႁႆ မႃးတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ လုၵ်ႉတၢင်းၵွင်းလူမ်းမႃး တေမႃးၺႃးႁူင်းယႃသႄႈယုင်ႇ ပူၼ်ႉႁူင်းယႃသႄႈယုင်ႇမႃး တေမႃးၺႃးသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်ၼၼ်ႉၵမ်းလဵဝ်ၶႃႈ။ သႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ ပီႈၼွင်ႉတၢင်းဝဵင်းႁႅင် ပုၵ်ႈၸေႃႇ ၶွင်တႄႉတႄႉလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 29 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ဝၼ်းဢၢင်ႇၵႃႇ ဢမ်ႇလႄႉၵၼ်ၶိုၼ်ႈသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃး ၶီႇၸၢၵ်ႈ ထႆၸၢၵ်ႈ ယဵပ်ႉၶူဝ် ပိူၼ်ႈလႄႉၵၼ်ငိူင်ႉဝႄႈၶႃႈ။ မိူဝ်ႈၼႆႉပဵၼ်ဝၼ်းတူၵ်းလိုၼ်း တႃႇတီႈတေၵႂႃႇ ဢွၵ်ႇၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးထႅင်ႈၼၼ်ႉ ဢမ်ႇလီတႄႉၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတႄႉၸႃႉ ႁဵတ်းႁႅၵ်ႈပဵၼ်ဝၼ်းဢွၼ်တၢင်းသုတ်း လွင်ႈႁႆႈၼႃးသူၼ်။ မိူဝ်ႈၼႆႉပဵၼ်ဝၼ်းၽီၵိၼ်ပဵတ်းဢေႃႈ ဢမ်ႇလီတႄႉၸႃႉ သိုဝ်ႉပဵတ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ တႄႉၸႃႉ ၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ၵေႃႈဢမ်ႇပႆႇပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီ။ တေဢဝ်ၸၢင်ႉမႃႉ ဝူဝ်းၵႂၢႆး ၶဝ်ႈၶွၵ်ႈၶဝ်ႈလဝ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈ ပႃး 16 လႅမ်ႈ ၶႅမ်ႉလီၼႃႇ။ တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈထႅင်ႈ ဝၼ်းလီၼိမ်ၽဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းထႅင်ႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 23 ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃႈ ၼမ်ႉႁွမ် ၶႅမ်ႉလီၼႃႇၶႃႈ။ ယုၵ်ႉၼၼ်ႉ ၶိတ်း ၸိုဝ်ႈဝႃႈ သိတ်ႉထိယုၵ်ႉၶႃႈ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ။ တႃႇႁဝ်းတေႁွင်ႉၶႂၼ် မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ထႆႇထုၵ်ႇဢဝ်ၸၢင်ႉၵႅဝ်ႈၸၢင်ႉၶမ်း မႃးထိုင်ႁိူၼ်းထိုင်ယေး ပီႈၸေးတေၼမ်လိူင်ႇၵႂႃႇၼႃႈ။ ပဵၼ်ဝၼ်းၸေႇယတိထိၶႃႈ။ တေၸႃႉဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈႁႆႈလွင်ႈတိုင်ႈ လွင်ႈတႅမ်ႈလွင်ႈႁေႃး လွင်ႈသေတႃႇႁင်ၵေႃႈယဝ်ႉ ၶႅမ်ႉၼႃႇ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ သၢႆၶူၼ်ႁူဝ်လႆႈ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇၼေႃႈ။ မိူဝ်ႈၼၼ်ႉ မႄႈလဵင်ႉ တၢင်းလွႆဝႃႈဝီႇ လွႆၸၢင်ႉ မႄႈလဵင်ႉ သူၼ်ၼိင်း သူၼ်ၵႃႇၽီႇၵၼ်ၼေႃႈ။ တၢင်းမႄႈသူၺ်ၼႆႉ ပူႇၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းၽႃပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ။ မိူဝ်ႈၵႆႈၵေႃႈ လႆႈလွမ်မူၼ်ႈတူၼ်ၸႂ်ပၼ် ၵႂၢမ်းၼၢင်းၼၢင်း ၶမ်ႈၶိုၼ်းလိူၼ်လႅင်းၶႃႈ။ ဢဝ်ထႅင်ႈပုၵ်ႈၼေႃႈ ၵႂၢမ်းၼၢင်းၼၢင်းၼႆႉ ထွမ်ႇယိၼ်းမိူဝ်ႈလႂ်ၵေႃႈ ဢလူဝ်းလူဝ်းလူဝ်း ဢူဝ်း မၼ်းဝၢၼ်ယူႇၼႂ်းႁူႁဝ်းတႃႇသေႇ ႁဵတ်းႁႂ်ႈႁဝ်းလႆယုမ်ႉယုမ်ႉယၢႆယၢႆၼေႃႈ။ ႁၵ်ႉၺႃးၵူၼ်းဢမ်ႇမီးမၢၵ်ႇႁူဝ်ၸႂ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်းၼေႃႈ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ။ ႁူမ်ၸူမ်းႁပ်ႉတွၼ်ႈ တီႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ႁဝ်းၶႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၼေႃႈ။ လိူဝ်သေႁဝ်းၶႃႈ တႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ်ၶႅပ်းပဵၼ်ၶူၺ်ႇ ႁဝ်းၶႃႈၵေႃႈ ဝူၺ်ႇမဵတ်ႉတႃႇပၼ်ၵၼ်သေလႄႈ ၸွႆႈၵၼ်ၶိုင်ပွင် ၽၢၵ်ႇၽင်ဝႆႉ ၼႂ်းသူဝ်ႇသျႄႇ ၼႂ်းဢိၼ်ႇထႃႇၼႅတ်ႉပႃး ၼင်ႇႁိုဝ် ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်း ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇၼၼ်ႉ ပေႃးႁဝ်းလႆႈဢဝ်တွၼ်ႈဝႆႉ တၢင်ႇဝၢၼ်ႈတၢင်ႇမိူင်းယဝ်ႉၼႆၸႃႉ ၸိူဝ်းၼႆႉ ၸိူဝ်းၸႃႉၶတ်းၸႂ် တီႈတေသိမ်းပႅတ်ႈ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်း ပိူၼ်ႈၵေႃႈ ၸွမ်းၵႂႃႇသိမ်း တၢင်ႇဝၢၼ်ႈတၢင်ႇမိူင်းဢမ်ႇလႆႈ။ ၵူၺ်းၼႃႇဝႃႈ ပေႃးယူႇၼႂ်းဝၢၼ်ႈၼႂ်းမိူင်းႁဝ်းၼႆ ၸႃႉ ၸိူဝ်းၼႆႉ ပိူၼ်ႈလမ်းသိမ်းလူး ၵူႈမိူဝ်ႈၵူႈဝၼ်းၼႆႉ သိမ်းမႃး ဢမ်ႇႁူႉၵႃႈလၢႆသိပ်းပီယဝ်ႉ။ ၵူၺ်းၼႃႇဝႃႈ ၼိုင်ႈသိမ်းၵေႃႈ ၼိုင်ႈမၢၵ်ႈမီးဢႃႉ ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်း ၸိူဝ်းၸႃႉပိူၼ်ႈႁၵ်ႉ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်း ၸွမ်းၵၼ်ၼေႃႈ သျႄးပၼ်ၼမ်ၼမ်ၶႃႈဢေႃႈ။ မိူၼ်ၼင်ႇ ပီႈၼွင်ႉႁဝ်းၶႃႈ တၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ တၢင်းလၢၼ်ႇသွင်ၼေႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ပီႈၼွင်ႉတၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇၼႂ်းဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇၵူဝ်းၵႂႆႇ ၶွင်တႄႉတႄႉ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပေႃးႁဝ်းဝၢႆႇၼႃႈၵႂႃႇတၢင်းၵဵင်းသႅၼ် တေယူႇၽၢႆႇၶႂႃမိုဝ်း၊ ဝၢႆႇၼႃႈမႃးတၢင်းမႄႈၸၼ် ၵဵင်းႁၢႆး သႅင်ႇပိူၼ်ႈတေယူႇၽၢႆႇသၢႆႉမိုဝ်း ၸပ်းၵၼ်တင်းၼွင်ၼမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆးဢိတ်းၼိုင်ႈၼေႃႈ တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ ၸိူဝ်းၸႃႉယူႇႁိမ်းႁွမ်းဝဵင်းၶျႆး ဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆးတႃႈလေႃႉ ၵႂႃႇတီႈဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 ၶႃႈ။ ၶဝ်ႈၵႂႃႇၼႂ်းသဵၼ်ႈတၢင်းၼႂ်း ၼင်ႇပၢတ်ႇ 3 ၼၼ်ႉၶႃႈ သွႆး 3 ၼၼ်ႉ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၼေႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလဵင်ႉၸဝ်ႈတီႈၸဝ်ႈတၢင်း ၸွင်ႇတေလႆႈ ဢမ်ႇလီလဵင်ႉၶႃႈ မိူဝ်ႈၽုၵ်ႈပွၵ်ႈတွင်ႁူးၼေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး ၸိူဝ်းၸႃႉပဵၼ်လုၵ်ႈဝၼ်းဢၢင်ႇၵႃႇ တႃႇၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇထူဝ်းၶေးၵေႃႈ ၵႂႃႇႁူပ်ႉထူပ်းၺႃးဝၼ်းသွၵ်ႉၵျႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼမ်ၵၢမ်ႇၵူၼ်းဝၼ်းဢၢင်ႇၵႃႇ ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၵူၺ်းၼႃႇဝႃႈ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ႁဵတ်းဢၢင်ႈႁဵတ်းၽၢင် ဝၼ်းဢၢင်ႇၵႃႇ ထူင်ပႅၵ်ႇတိုၵ်းပႅၵ်ႇ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ် သီၽိူၵ်ႇ သီလိူင်။ ဢၼ်ၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသီလမ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼႂ်းထူင်ၼႂ်းထွင်း တီႈႁွမ်ပွင်းပိတ်ႉၸေးငိုၼ်းၶမ်း ၼမ်လိူင်ႇလႆႈ ၵူၼ်းဝၼ်းဢၢင်ႇၵႃႇ လႄႉၵၼ်ၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်း သီၼမ်ႉထၢၼ်ႇ ၼမ်ႉသၵျႃး ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵႂႃႇ ဢမ်ႇသိူင်ႇၵိၼ်သိမ်းၵိၼ် ဢမ်ႇပေႉၵိၼ်ၵၼ် မီးႁၢင်ႈၽႄပၼ်ၵၼ်ၵိၼ်ၵၼ်ၼုင်ႈ ၼၼ်ႉပိူၼ်ႈႁွင်ႉဝႃႈ မီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်။ လႄႉၵၼ်ၸႂ်ႉသီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ် ၵူၼ်းဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၼႂ်းဝဵင်းလမ်းပၢင်း လႆႈတီႈလဵဝ်ၵူၺ်းၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေတႆႈဢဝ်ၸူၵ်ႈဢဝ်လၢပ်ႈဢေႃႈ ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းဝဵင်းၶုၼ်ယုမ်ႇ ဝဵင်းၶုၼ်ယုမ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယုမ်ႇ ၼႂ်းဝဵင်းမိူင်းမႄႈႁွင်ႈသွၼ် ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ။ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးထွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၼေႃႈ။ တႃႇတီႈတေဢဝ်ၽႆးၸပ်းတဵၼ်းတႆႈ ဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ယွၼ်းတၢင်းမၢၵ်ႈတၢင်းမီး ပိုတ်ႇၽုၺ်ႇၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ သဵၼ်ႈတၢင်းၽၵ်းတူၵၢၵ်ႇသေႃး ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ တေၽိုတ်ႇတေၽုၺ်ႇ တေလႆႈႁူပ်ႉထူပ်းၺႃး တၢင်းယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်းၼမ်လိူင်ႇ မိူဝ်ႈၽုၵ်ႈၼႆႉၶႃႈ။ ဢဝ်ၽႆးၸပ်းတဵၼ်းတႆႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈမိူင်းထႆး တေပဵၼ်လိူၼ် 9 မႂ်ႇ 14 ၶမ်ႈ ပဵၼ်ဝၼ်းၽိတ်ႉၼေႃႈ။ ယဝ်ႉၵေႃႈ တေဢမ်ႇလီၵၢတ်ႈလီၵျႃႇလႃးလႃးၼၼ်ႉၵေႃႈ ၵျႃႇသပတေး ဝၼ်းၽတ်း တီႈ 31 တေပဵၼ်လိူၼ် 9 မႂ်ႇ ၶိုၼ်ႈ 15 ၶမ်ႈ တေပဵၼ်လိူၼ် 9 မူၼ်းတဵမ်ႁူၺ်ႈ ယိင်းလႄႈၸၢႆး ၸၢႆးလႄႈယိင်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ၵူၼ်းၵေႃႉလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် လႆႈၵူဝ်းၵႂႆႇတႆႈၵေႃႈ တေလႆႈႁူပ်ႉထူပ်းတၢင်းႁိူဝ်ႈပိူင်သႂ် ဢၼ်တီႈယၢမ်ႈဝူၼ်ႉဢမ်ႇလႆႈ တေဝူၼ်ႉလႆႈ၊ ဢၼ်ယၢမ်ႈတီႈဝူၼ်ႉလႆႈ ႁဵတ်းဢမ်ႇလႆႈၵေႃႈ တေဝူၼ်ႉလႆႈ ႁဵတ်းလႆႈ၊ ႁဵတ်းလႆႈယဝ်ႉၵေႃႈ တေမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ ဢၼႃႇၵၢတ်ႈမိူဝ်းၼႃႈ ႁဝ်းတေၶျၢမ်းသႃႇ တေလႆႈလီသေဢွၼ်တွၼ်းသေၵဝ်ႇ။ ၶိူဝ်းတႆးႁဝ်း ၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မႂ်ႇ ထိုင်လႄႇၵၼ် ၼပ်ႉယမ်လိူၼ်မႂ်ႇ လိူၼ်မူၼ်း လိူၼ်လွင်ႈ လိူၼ်လပ်း ၼၼ်ႉၼႃႇ လိူၼ်မူၼ်း လိူၼ်ၵဝ်ႈမူၼ်း ၼိုင်ႈပီၼိုင်ႈပွၵ်ႈၵၢင်ဝႃႇ ယႃႇပေလိုမ်းၼေႃႈ။ ၵျႃႇသပတေး ဝၼ်းၽတ်း တီႈ 31 ႁႂ်ႈလႆႈၽႆးၸပ်းတဵၼ်းတႆႈၶႃႈ။ မိူၼ်ၼင်ႇ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ ၵႂႃႇပုၵ်ႈၸေႃႇတီႈၼၼ်ႈၼေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇဝတ်ႉၽြႃးသိင် မိူဝ်ႈၽုၵ်ႈဢေႃႈ ၽုၺ်ႇၶႃႈ ပီႈၼွင်ႉႁဝ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈၼေႃႈ။ မႄႈလဵင်ႉႁၢင်လူင် ပေႃႈလဵင်ႉတၢင်းလွႆၶမ်း ပီႈၼွင်ႉလွႆသၵဵတ်း မိူဝ်ႈၽုၵ်ႈ တေၵႂႃႇဝဵင်းၵုမ်ၵၢမ်ၶႃႈ လႆႈဢေႃႈ ၵႂႃႇပုၵ်ႈၸေႃႇတီႈဝဵင်းၵုမ်ၵၢမ်ၼေႃႈ။ ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း။ မိူဝ်ႈၽုၵ်ႈ ပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 30 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 9 မႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႉ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၶေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆးဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ။ လိူၼ် 9 ပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႇတေး ၸၼေႇ ၸၼေႇၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ၵျႃႇတေးလႄႈၸၼေႇ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇသိုဝ်ႈတၢင်းလိူၼ်မူၼ်း မိူၼ်ၼင်ႇ ၵျႃႇသပတေး ဝၼ်းၽတ်း တီႈ 31 မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ။ ပွၵ်ႈတႃႇႁူးမိူဝ်ႈၽုၵ်ႈ ဢမ်ႇလီႁဵတ်းပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပွၵ်ႈတႃႇႁူး လႄႇၵၼ်ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ ၼၼ်ႉ တူၵ်းသႂ်ႇတီႈႁိူၼ်းၶႃႈ။ ဢမ်ႇလီတေၸႃႉပုၵ်ႈႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႇၺၢပ်ႈၸၢင်းဢေႃႈ။ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး တႃႇတေသိုဝ်ႉမူမႃးလဵင်ႉ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ တေၸႃႉၵႃႉၶၢႆၵေႃႈလီ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇ ၶိတ်းတူၵ်းသႂ်ႇၼင်ႇပၢတ်ႈ 2 ၶႃႈဢေႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇသူးတွင်းတိူင်ႇ ယွၼ်းတၢင်းၸွႆႈထႅမ် သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပေႃႈလဵင်ႉမႄႈလဵင်ႉ ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇၸႄႈတွၼ်ႈ ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေးႁိုၼ်ယႂ်ႇ ငိုၼ်းၶမ်းၼမ် တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၶႃႈ။ တၢင်းတီႈဢၼ်ၼႆႉ တီႈတႃႇတီႈတေယုၵ်ႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇလႆႈလီဢေႃႈ။ လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်မွၵ်ႇ ဢဝ်လူင်ႇလႆႈလီၶႃႈ။ ပဵၼ်ဝၼ်းမႁႃႇသလေႃးၵ လႆႈဝႅၼ်ၶမ်းမႃးတိုဝ်းထႅင်ႈလူး။ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ ၶိင်ႇၼႃႇလီႇ ၵွင်မွင်းယၢမ်းပေႉလုၵ်ႈဝၼ်း တႃႇတီႈတေတေႃႉပီႇၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈ ၵၢင်ၼႂ် 9 မူင်း တေႃႇပေႃးထိုင် 10 မူင်းၶႂၢႆး ၽွင်းယၢမ်းၼူၵ်ႉဢွၼ်ႇပေႉၸၢင်ႉလူင် လႆႈလီတင်းမိူင်းတႆးလႄႈမိူင်းထႆး။ မိူင်းတႆး လွႆလႅမ်ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႈပၢင်လူင် မႃးပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်မေႃႇ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈ တီႈၼႂ်းဝဵင်းပုင်ႇပႃႇၶႅမ်ၼေႃႈ။ ၵဵင်းတွင်း ၵႃလိ ၵူၼ်းယိင်းၵူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းၶမ်းၽူႈ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈၼေႃႈ။ ႁႂ်ႈပုၵ်ႈၸေႃႇၶွင်တႄႉတႄႉၶႃႈ လႄႇလႂ်ပၢတ်ႇလႂ် ၼင်ႇႁိုဝ်ႁဝ်းၶႃႈတေၸဵဝ်း လႆႈယူႇလီမၢၵ်ႈမီး တူဝ်ႈတွၼ်းၵႂႃႇ ဝၼ်းတႃႇမိူဝ်းၼႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈႁဝ်း ပေႃႈၸေးလေးပၢၼ်ၶဝ် ၽၢတ်ႇႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶႃႈႁဝ်း ပေႃႈၸေးလေးယဝ်ႉ ၶႅၼ်းတေႃႈၸႂ် ပိင်ႇၺႃႇပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၶဝ် ၽိတ်ႈပၢင်းဢဝ် ၵုင်ႇၽြႃးတြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႃႉလူင်းမႃး ၵျွတ်ႈမျွၵ်ႈပၼ်တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၸၢမ်းၸေးၸိမ်ႇတၢင်းယူႇလီမၢၵ်ႈမီး ပိၵ်ႉၸေးငိုၼ်းၶမ်း ၼမ်လိူင်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။